ႁဝ်းႁႄႉသၢမ်ၵမ်းၸဵတ်းၵမ်းမႃး ပိူၼ်ႈဝၢႆႇတူၺ်းႁဝ်း ပိူၼ်ႈထၢမ်ၼေႃႈ တႃႇတေႃႇႁဝ်းဢႃႈ။ ဢေႃႈ ဢေႃႈၶႃႈ။ ဢူင်သတိလပ်ႉ။ ဢူင်သတိလပ်ႉ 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 ၼႆၵူၺ်း။ ဢေႃႈ ပဝ်ႇသႂ်ႇမိုဝ်းႁႃႉ။ ပဝ်ႇသႂ်ႇမိုဝ်းႁႃႉ။ ပေႃးၵႂႃႇၸွမ်းတၢင်း ႁဝ်းဢမ်ႇၶႅင်ပိူင်လၢတ်ႈတေႃႇႁဝ်း ဢဝ်ႁူဝ်မႄႈမိုဝ်းၸီႉၶဝ်ႈၵႂႃႇၼႂ်းသူပ်းႁဝ်းၼႆႉ ယႃႇတီႈတၢင်းလႂ် ဢႃႉ ၼႆ ထွၼ်ဢွၵ်ႇမႃး ၸီႉၵႂႃႇၸွမ်းတၢင်းႁဝ်းတီႈၵႂႃႇ တၢင်းၼႃႈၵေႃႈၵႂႃႇၼႆ ပေႃးၵႂႃႇလၢတ်ႈတေႃႇၶဝ် ၶဝ်ယႃႇပေလၢတ်ႈတေႃႇၵဝ် ႁဝ်းပဵၼ်ၵူၼ်း ပိူၼ်ႈလၢတ်ႈတေႃႇႁဝ်း ပေႃးဢမ်ႇၽုၺ်ႇ။ ဢေႃႈ ပေႃးတေၵႂႃႇသိုဝ်ႉၵႂႃႇၶၢႆ ၵႂႃႇၶဝ်ႈဝၢၼ်ႈ ၵႂႃႇၶဝ်ႈၵၢတ်ႇၶဝ်ႈပွႆးၼႆ တေလႆႈဢဝ်ၼိဝ်ႉၵွႆးႁဝ်းသေၶဝ်ႈႁေ ဢႃႇ ၼႆ ၸီႉၶဝ်ႈၵႂႃႇၼႂ်းပွႆးၼႂ်းၵၢတ်ႇ ၽုၺ်ႇၸုၵ်ႈၽုၺ်ႇလၢပ်ႈ ၽုၺ်ႇတၢဝ်ႈၽုၺ်ႇတၢင်း တဵမ်ၽီတဵမ်ၵူၼ်း ၽုၺ်ႇငိုၼ်းပဵၼ်ၶမ်း ဢဝ်မႃးၸူးၵဝ်မူတ်းမူတ်း ႁႂ်ႈမႃးလၢတ်ႈတေႃႇၵဝ်မူတ်း ႁႂ်ႈၵမ်းၶႃႈ ၼႆၵေႃႈ ၼႆႉၽုၺ်ႇၶိုၼ်းၼႃႇ။ ဢေႃႈ ၶႃႈ။ ထႅင်ႈလွင်ႈၼိုင်ႈ ဢၼ်ၶႃႈၶႂ်ႈဝႃႈ ပိူၼ်ႈႁဝ်းဢမ်ႇၶႅင် ပိူၼ်ႈလၢတ်ႈတေႃႇႁဝ်းဢမ်ႇၶႅင် ပိူၼ်ႈဝၢႆႇတူၺ်းႁဝ်းၼႆႉ ႁဝ်းၵေႃႈလွတ်ႈၵႃႇထႃႇ ဢူင်သတိလပ်ႉၼႆႉ ပဝ်ႇမိုဝ်းႁဝ်းႁႄႉသၢမ်ၵမ်းၸဵတ်းၵမ်းမႃး ပိူၼ်ႈဝၢႆႇတူၺ်းႁဝ်း ပိူၼ်ႈထၢမ်ၼေႃႈ တႃႇတေႃႇႁဝ်းဢႃႈ။ ဢေႃႈ ဢေႃႈၶႃႈ။ ဢူင်သတိလပ်ႉ။ ဢူင်သတိလပ်ႉ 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 ၼႆၵူၺ်း။ ဢေႃႈ ပဝ်ႇသႂ်ႇမိုဝ်းႁႃႉ။ ပဝ်ႇသႂ်ႇမိုဝ်းႁႃႉ။ ပေႃးၵႂႃႇၸွမ်းတၢင်း ႁဝ်းဢမ်ႇၶႅင်ပိူင်လၢတ်ႈတေႃႇႁဝ်း ဢဝ်ႁူဝ်မႄႈမိုဝ်းၸီႉၶဝ်ႈၵႂႃႇၼႂ်းသူပ်းႁဝ်းၼႆႉ ယႃႇတီႈတၢင်းလႂ် ဢႃႉ ၼႆ ထွၼ်ဢွၵ်ႇမႃး ၸီႉၵႂႃႇၸွမ်းတၢင်းႁဝ်းတီႈၵႂႃႇ တၢင်းၼႃႈၵေႃႈၵႂႃႇၼႆ ပေႃးၵႂႃႇလၢတ်ႈတေႃႇၶဝ် ၶဝ်ယႃႇပေလၢတ်ႈတေႃႇၵဝ် ႁဝ်းပဵၼ်ၵူၼ်းဢႃႈမူတ်းမူတ်းၼႆႉ ႁဝ်းၵႂႃႇသုတ်းသဵၼ်ႈတၢႆတၢင်းၵေႃႈ ပိူၼ်ႈလၢတ်ႈတေႃႇႁဝ်း ပေႃးဢမ်ႇၽုၺ်ႇ။ ဢေႃႈ ပေႃးတေၵႂႃႇသိုဝ်ႉၵႂႃႇၶၢႆ ၵႂႃႇၶဝ်ႈဝၢၼ်ႈ ၵႂႃႇၶဝ်ႈၵၢတ်ႇၶဝ်ႈပွႆးၼႆ တေလႆႈဢဝ်ၼိဝ်ႉၵွႆးႁဝ်းသေၶဝ်ႈႁေ ဢႃႇ ၼႆ ၸီႉၶဝ်ႈၵႂႃႇၼႂ်းပွႆးၼႂ်းၵၢတ်ႇ ၽုၺ်ႇၸုၵ်ႈၽုၺ်ႇလၢပ်ႈ ၽုၺ်ႇတၢဝ်ႈၽုၺ်ႇတၢင်း တဵမ်ၽီတဵမ်ၵူၼ်း ၽုၺ်ႇငိုၼ်းပဵၼ်ၶမ်း ဢဝ်မႃးၸူးၵဝ်မူတ်းမူတ်း ႁႂ်ႈမႃးလၢတ်ႈတေႃႇၵဝ်မူတ်း ႁႂ်ႈၵမ်းၶႃႈ ၼႆၵေႃႈ ၼႆႉၽုၺ်ႇၶိုၼ်းၼႃႇ။ ဢေႃႈ ၶႃႈ။ ၶႂ်ႈဝႃႈၼႆၼႃႇ မိူၼ်ၸိူင်ႉၵမ်ႈၽွင်ႈၼႆႉ ယူႇၼႂ်းမိူင်းႁဝ်းၼႃႇႁႃႉ ၵေႃႈ ပိူၼ်ႈႁဝ်းဢမ်ႇၶႅင် ပိူၼ်ႈလၢတ်ႈတေႃႇႁဝ်းဢမ်ႇၶႅင် ပိူၼ်ႈဝၢႆႇတူၺ်းႁဝ်းၼႆႉ ႁဝ်းၵေႃႈလွတ်ႈၵႃႇထႃႇ ဢူင်သတိလပ်ႉၼႆႉ ပဝ်ႇမိုဝ်းႁဝ်းႁႄႉသၢမ်ၵမ်းၸဵတ်းၵမ်းမႃး ပိူၼ်ႈဝၢႆႇတူၺ်းႁဝ်း ပိူၼ်ႈထၢမ်ၼႃႇ တႃႇတေႃႇႁဝ်းဢႃႈ။ ဢေႃႈ ဢေႃႈၶႃႈ။ ဢူင်သတိလပ်ႉ။ ဢူင်သတိလပ်ႉ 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 ၼႆၵူၺ်း။ ဢေႃႈ ပဝ်ႇသႂ်ႇမိုဝ်းႁႃႉ။ ပဝ်ႇသႂ်ႇမိုဝ်းႁႃႉ။ ပေႃးၵႂႃႇၸွမ်းတၢင်း ႁဝ်းဢမ်ႇၶႅင်ပိူင်လၢတ်ႈတေႃႇႁဝ်း ဢဝ်ႁူဝ်မႄႈမိုဝ်းၸီႉၶဝ်ႈၵႂႃႇၼႂ်းသူပ်းႁဝ်းၼႆႉ ယႃႇတီႈတၢင်းလႂ် ဢႃႉ ၼႆ ထွၼ်ဢွၵ်ႇမႃး ၸီႉၵႂႃႇၸွမ်းတၢင်းႁဝ်းတီႈၵႂႃႇ တၢင်းၼႃႈၵေႃႈၵႂႃႇၼႆ ပေႃးၵႂႃႇလၢတ်ႈတေႃႇၶဝ် ၶဝ်ယႃႇပေလၢတ်ႈတေႃႇၵဝ် ႁဝ်းပဵၼ်ၵူၼ်းဢႃႈမူတ်းမူတ်းၼႆႉ ႁဝ်းၵႂႃႇသုတ်းသဵၼ်ႈတၢႆတၢင်းၵေႃႈ ပိူၼ်ႈလၢတ်ႈတေႃႇႁဝ်း ပေႃးဢမ်ႇၽုၺ်ႇ။ ဢေႃႈ ပေႃးတေၵႂႃႇသိုဝ်ႉၵႂႃႇၶၢႆ ၵႂႃႇၶဝ်ႈဝၢၼ်ႈ ၵႂႃႇၶဝ်ႈၵၢတ်ႇၶဝ်ႈပွႆးၼႆ တေလႆႈဢဝ်ၼိဝ်ႉၵွႆးႁဝ်းသေၶဝ်ႈႁေ ဢႃႇ ၼႆ ၸီႉၶဝ်ႈၵႂႃႇၼႂ်းပွႆးၼႂ်းၵၢတ်ႇ ၽုၺ်ႇၸုၵ်ႈၽုၺ်ႇလၢပ်ႈ ၽုၺ်ႇတၢဝ်ႈၽုၺ်ႇတၢင်း တဵမ်ၽီတဵမ်ၵူၼ်း ၽုၺ်ႇငိုၼ်းပဵၼ်ၶမ်း ဢဝ်မႃးၸူးၵဝ်မူတ်းမူတ်း ႁႂ်ႈမႃးလၢတ်ႈတေႃႇၵဝ်မူတ်း ႁႂ်ႈၵမ်းၶႃႈ ၼႆၵေႃႈ ၼႆႉၽုၺ်ႇၶိုၼ်းၼႃႇ။ ဢေႃႈ ၶႃႈ။ ပိူၼ်ႈႁဝ်းဢမ်ႇၶႅင် ပိူၼ်ႈလၢတ်ႈတေႃႇႁဝ်းဢမ်ႇၶႅင် ပိူၼ်ႈဝၢႆႇတူၺ်းႁဝ်းၼႆႉ ႁဝ်းၵေႃႈလွတ်ႈၵႃႇထႃႇ ဢူင်သတိလပ်ႉၼႆႉ ပဝ်ႇမိုဝ်းႁဝ်းႁႄႉသၢမ်ၵမ်းၸဵတ်းၵမ်းမႃး ပိူၼ်ႈဝၢႆႇတူၺ်းႁဝ်း ပိူၼ်ႈထၢမ်ၼႃႇ တႃႇတေႃႇႁဝ်းဢႃႈ။ ဢေႃႈ ဢေႃႈၶႃႈ။ ဢူင်သတိလပ်ႉ။ ဢူင်သတိလပ်ႉ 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 ၼႆၵူၺ်း။ ဢေႃႈ ပဝ်ႇသႂ်ႇမိုဝ်းႁႃႉ။ ပဝ်ႇသႂ်ႇမိုဝ်းႁႃႉ။ ပေႃးၵႂႃႇၸွမ်းတၢင်း ႁဝ်းဢမ်ႇၶႅင်ပိူင်လၢတ်ႈတေႃႇႁဝ်း ဢဝ်ႁူဝ်မႄႈမိုဝ်းၸီႉၶဝ်ႈၵႂႃႇၼႂ်းသူပ်းႁဝ်းၼႆႉ ယႃႇတီႈတၢင်းလႂ် ဢႃႉ ၼႆ ထွၼ်ဢွၵ်ႇမႃး ၸီႉၵႂႃႇၸွမ်းတၢင်းႁဝ်းတီႈၵႂႃႇ တၢင်းၼႃႈၵေႃႈၵႂႃႇၼႆ ပေႃးၵႂႃႇလၢတ်ႈတေႃႇၶဝ် ၶဝ်ယႃႇပေလၢတ်ႈတေႃႇၵဝ် ႁဝ်းပဵၼ်ၵူၼ်းဢႃႈမူတ်းမူတ်းၼႆႉ ႁဝ်းၵႂႃႇသုတ်းသဵၼ်ႈတၢႆတၢင်းၵေႃႈ ပိူၼ်ႈလၢတ်ႈတေႃႇႁဝ်း ပေႃးဢမ်ႇၽုၺ်ႇ။ ဢေႃႈ ပေႃးတေၵႂႃႇသိုဝ်ႉၵႂႃႇၶၢႆ ၵႂႃႇၶဝ်ႈဝၢၼ်ႈ ၵႂႃႇၶဝ်ႈၵၢတ်ႇၶဝ်ႈပွႆးၼႆ တေလႆႈဢဝ်ၼိဝ်ႉၵွႆးႁဝ်းသေၶဝ်ႈႁေ ဢႃႇ ၼႆ ၸီႉၶဝ်ႈၵႂႃႇၼႂ်းပွႆးၼႂ်းၵၢတ်ႇ ၽုၺ်ႇၸုၵ်ႈၽုၺ်ႇလၢပ်ႈ ၽုၺ်ႇတၢဝ်ႈၽုၺ်ႇတၢင်း တဵမ်ၽီတဵမ်ၵူၼ်း ၽုၺ်ႇငိုၼ်းပဵၼ်ၶမ်း ဢဝ်မႃးၸူးၵဝ်မူတ်းမူတ်း ႁႂ်ႈမႃးလၢတ်ႈတေႃႇၵဝ်မူတ်း ႁႂ်ႈၵမ်းၶႃႈ ၼႆၵေႃႈ ၼႆႉၽုၺ်ႇၶိုၼ်းၼႃႇ။ ဢေႃႈ ၶႃႈ။ ပေႃးဝႃႈယၢမ်းပွင်ၸူႉၶဝ် တပ်ႉသိုၵ်းဢၼ်ၼၼ်ႉၼႆႉ မႃးပေႉၵိၼ်ၼႆႉ မႃးလူလၢႆ မႃးႁဵတ်းဢမ်ႇလီဢမ်ႇငၢမ်း မႃး